မႂ်ႇသုင်ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈ၊ မႃးႁူပ်ႉမႃးၺႃးၵၼ်တင်းၶႃႈ ၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈဝၼ်းထီႉ 12 လိူၼ်ထူၼ်ႈ 6 2020 ၶႃႈ၊ ပီတႆးၶႃႈ 2114 ၼီႈ၊ ၶမ်ႈၶိုၼ်းၼႆႉ ဝၼ်းသုၵ်းၼႆၶႃႈၼေႃႈ၊ ၶၢဝ်းယၢမ်း 10 မူင်း 27 ၼႃးထီးၶႃႈ ၼႂ်းမိူင်းၸိုင်ႈထႆးၼႆၶႃႈၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ်ပုၵ်းတႆးတိုၼ်ႇၼႆၶႃႈၼေႃႈ ၵေႃႈဢဝ်ၼႃႈပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈလႆႈမီး သၢမ်ႁူဝ်ၶေႃႈၶၢဝ်ႇၼႆၶႃႈၼေႃႈ ၵေႃႈမႃးလၢတ်ႈၼႄပီႈၼွင်ႉ ၽူႈပၼ်ႁႅင်းၶႃႈ ၵႂႃႇၸွမ်းၵၼ်ၼႆၶႃႈၼေႃႈ။ ႁူဝ်ၶၢဝ်ႇၶေႃႈထီႉၼိုင်ႈၼႆၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၾူၼ်တူၵ်း ၼမ်ႉထူမ်ႈၼႆၶႃႈၼေႃႈ တီႈမိူင်းၸိုင်ႈတႆးပွတ်းႁွင်ႇၼႆၶႃႈၼေႃႈ။ ၶေႃႈၶၢဝ်ႇၶေႃႈထီႉသွင်ၼႆႉၵေႃႈ ၽူႈမီးၸၼ်ႉသိုၵ်းမၢၼ်ႈၼႆၶႃႈၼေႃႈ ထုၵ်ႇၵူၼ်းႁဵတ်းႁၢႆႉၼႆၶႃႈၼေႃႈ တီႈမိူင်းရၶႅင်ႇၼႆၶႃႈၼေႃႈ။ ၶေႃႈၶၢဝ်ႇၶေႃႈထီႉသၢမ်ၼႆႉၵေႃႈ ပီႈၼွင်ႉတႆးမိူင်းၶႄႇလႄႈ မိူင်းၸိုင်ႈတႆးၼႆၶႃႈၼေႃႈ ဢဝ်ၶိူင်ႈၵမ်ႉထႅမ် ၽၢႆႇပၢႆးယူႇလီၼႆၶႃႈၼေႃႈ မွပ်ႈပၼ်တီႈတပ်ႉသိုၵ်းၸိုင်ႈတႆး RCSS ၼႆၶႃႈၼေႃႈ ႁႂ်ႈပေႃးၸွႆႈထႅမ်ပၼ် ပေႃႈမႄႈၵူၼ်းမိူင်း ၵႂႃႇဝၼ်းတႃႇမိူဝ်းၼႃႈၼႆၶႃႈၼေႃႈ။ ၶေႃႈၶၢဝ်ႇၶေႃႈထီႉသီႇၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၶူဝ်ႇဝိတ်ႉ 19 ၼႆၶႃႈၼေႃႈ ဢၼ်တိုၵ်ႉႁၢဝ်ႈႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇလႄႈ မိူင်းပရႃႇသိလ်း ၸႃႉၵႂႃႇၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ၵေႃႈဢွၼ်တၢင်းသုတ်းၼႆႉၼေႃႈ ၵေႃႈယွၼ်းႁႂ်ႈပီႈၼွင်ႉတႆးၶႃႈၼႆႉၼေႃႈ ၶဝ်ႈမႃးၵူတ်းတိတ်းတၢမ်းပၼ်ၼႆႉၼေႃႈ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ။ ဢေႃႈၶႃႈ ၼႆၶႃႈ ၸၢႆးၼုမ်ႇၼႆႉၵေႃႈ တေလႆႈမီးႁႅင်းၸႂ်ၼႆႉၼေႃႈ ႁဵတ်းၶလိပ်ႉဝီႇတီႇဢူဝ်ႇ ဢွၵ်ႇမႃးထႅင်ႈတင်းၼမ်ၶႃႈ။ တွၼ်ႈတႃႇၶႃႈ ၵူတ်းတိတ်းတၢမ်းၶျွင်ႈယူႇထုပ်ႉ ၵႃႈၸၢႆးၼုမ်ႇယဝ်ႉၼႆႉၼေႃႈ ၵေႃႈၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ၵူတ်းသွင်ၵမ်းၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ဝႃႈ ပၼ်ႁႅင်းၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇ ယဝ်ႉတူဝ်ႈလီငၢမ်းၼႆႉၼေႃႈ။ ဢေႃႈၶႃႈ ဢဝ်ၶႃႈ မႃးတူၺ်းႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၾူၼ်တူၵ်း ၼမ်ႉထူမ်ႈ တီႈမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ။ ဢေႃႈၶႃႈ ၾူၼ်တူၵ်းႁၢဝ်ႈႁႅင်း ၼႂ်းမိူင်းၸိုင်ႈတႆးပွတ်းႁွင်ႇ လၢႆလၢႆဢွင်ႈတီႈ ႁူဝ်ႁိုဝ်ၶၢဝ်းၾူၼ်ပီၼႆႉၼေႃႈ ယွၼ်ႉပဵၼ်ၽေးသၽႃႇဝ ၾူၼ်တူၵ်းၶႆႈယႂ်ႇလူင် မၢၵ်ႇႁဵပ်းတူၵ်း လူမ်းလႅင်ႉ ၽတ်ႉပဝ်ႇႁၢဝ်ႈႁႅင်း လၢႆလၢႆၸႄႈဝဵင်း ၼႂ်းၸိုင်ႈတႆးလႄႈ ႁဵတ်းႁႂ်ႈၼမ်ႉထူမ်ႈ ၼမ်ႉၼွင်းလူၵ်ႈ လိၼ်ငႆႈၵူၼ်ႇတဵင်ႈတၢင်းၼႆႉၼေႃႈ သဝ်လၵ်းၾႆးၾႃႉ လူမ်ႉၵူၼ်ႇပၢင် တူၼ်ႈမႆႉလူမ်ႉ တဵင်ႈ ၶူဝ်းၶွင်ၵူၼ်းမိူင်း လင်ၶႃးႁိူၼ်းၵူၼ်းမိူင်း လဵၵ်းမုင်း ဢိၵ်ႇတင်း ၵျွင်းမုၼ်ၸဝ်ႈ လူႉၵွႆတင်းၼမ် ၸဵမ်ၸိူဝ်းၼႆႉယူႇ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 6 2020 ၶႃႈ လိူၼ် 7 လွင်ႈ 6 ၶမ်ႈ ပီတႆး 2114 ၼီႈ ၾူၼ်တူၵ်းႁၢဝ်ႈႁႅင်း ၼႂ်းမိူင်းၸိုင်ႈတႆးပွတ်းႁွင်ႇ လၢႆလၢႆဢွင်ႈတီႈ မိူၼ်ၼင်ႇ ဝၢၼ်ႈပၢင်ၵီႇ ဢိူင်ႇၵၢင်မေႃႇ ၸႄႈဝဵင်းသီႇပေႃႉ၊ ဝၢၼ်ႈပူးၶႃး ဢိူင်ႇၼႃးၶေႃ၊ ဝၢၼ်ႈလူင်ၵဵင်ၼႆႉၼေႃႈ ဢိူင်ႇၼွင်ပိင်လူင်၊ ဝၢၼ်ႈၼမ်ႉၸေႃႉ ဢိူင်ႇမိူင်းတၢင်ႇ ၸႄႈဝဵင်းၵျွၵ်ႉမႄး ၸဵမ်ၸိူဝ်းၼႆႉလႄႈ ႁဵတ်းႁႂ်ႈၼမ်ႉထူမ်ႈၼမ်ႉၼွင်း လူၵ်ႈႁိူၼ်းၵူၼ်းမိူင်း လိၼ်ငႆႈ ဢၼ်မႃးၸွမ်းၼမ်ႉၼွင်း ထူမ်ႈတဵင်ႈၸွမ်းတၢင်း ဝႃႈၼႆ။ ယွၼ်ႉၾူၼ်တူၵ်းႁၢဝ်ႈႁႅင်း မိူဝ်ႈဝၼ်းထီႉ 11 လိူၼ်ထူၼ်ႈ 6 2020 ၼႆႉသေ ႁဵတ်းႁႂ်ႈလိၼ်ငႆႈ ဢၼ်မႃးၸွမ်းၼမ်ႉၸိူဝ်းၼၼ်ႉၼႃႇ ထူမ်ႈတဵင်ႈ ၸွမ်းသဵၼ်ႈတၢင်းလူင် ၵျွၵ်ႉမႄး မိူင်းၵုတ်ႈ ဢၼ်မီးၼႂ်းၵႄႈၵၢင် ဝၢၼ်ႈၼမ်ႉၸေႃႉ လႄႈ ဝၢၼ်ႈမိူင်းတၢင်ႇ ဢိူင်ႇမိူင်းတၢင်ႇ ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ မိူၼ်ၵၼ်ၼႃႇ။ ယွၼ်ႉလိၼ်ငႆႈ ထူမ်ႈတဵင်ႈတၢင်းလႄႈ ပေႃႈမႄႈၵူၼ်းမိူင်းၵေႃႈ လႆႈထူပ်းတၢင်းယၢပ်ႇၽိုတ်ႇ လွင်ႈဢွၵ်ႇၶၢဝ်းတၢင်းၵႂႃႇမႃး လူတ်ႉၵႃးသီႇမၢၵ်ႇတႄႉ ၵႂႃႇမႃးလႆႈယူႇသေတႃႉ ပေႃးပဵၼ်လူတ်ႉၶိူင်ႈတႄႉ ၵမ်းၵမ်းၵႆႉပလၢတ်ႈလူမ်ႉ မီးလွင်ႈယၢပ်ႇၽိုတ်ႇ တႃႇၵႂႃႇမႃးတႄႉတႄႉၼႆယဝ်ႉ။ ၾူၼ်တူၵ်းႁႅင်းသေ လိၼ်ငႆႈထူမ်ႈတဵမ် ၸွမ်းသဵၼ်ႈတၢင်း ၵျွၵ်ႉမႄး မိူင်းၵုတ်ႈၼႆႉ ၼင်ႇႁိုဝ် ပေႃႈမႄႈၵူၼ်းမိူင်း ပေႃးတေၵႂႃႇမႃးလႆႈလီ ဢမ်ႇမီးၽေးၼၼ်ႉ ယူႇတီႈၽူႈမီးပုၼ်ႈၽွၼ်း ၽၢႆႇၵေႃႇသၢင်ႈ ၶဝ်ၵေႃႈ ဢမ်ႇၵႂႃႇမႄးၽဵဝ်ႈပႅတ်ႈ လိၼ်ငႆႈ ဢၼ်ထူမ်ႈၸွမ်း သဵၼ်ႈတၢင်းၼၼ်ႉ ဝႃႈၼႆ။ ၸွမ်းၼင်ႇ ပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈ လႆႈထၢႆႇဝီႇတီႇဢူဝ်ႇ တၢင်ႇၼိူဝ်ၾဵတ်ႉပုၵ်ႉ လႄႈ ဢွၼ်ႇလၢႆး ၽူၼ်တူၵ်းႁၢဝ်ႈႁႅင်း လိၼ်ငႆႈထူမ်ႈ ၸွမ်းသဵၼ်ႈတၢင်း ၵျွၵ်ႉမႄး မိူင်းၵုတ်ႈၼႆႉ ယွၼ်ႉၽၢႆႇ ၽူႈမီးပုၼ်ႈၽွၼ်းၶဝ် ဢမ်ႇၵႂႃႇၽဵဝ်ႈပၼ် လႄႈ တၢင်တူဝ် ပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈ ပေႃးလႆႈဢဝ်ၵႃးၸၢၵ်ႈထႆ ဢၼ်ၸၢၵ်ႈထူၺ်လိၼ် ၵႂႃႇထူၺ်ပႅတ်ႈ လိၼ်ငႆႈ ဢၼ်မီးၸွမ်းသဵၼ်ႈတၢင်းၼၼ်ႉ ၼင်ႇႁိုဝ် ပေႃႈမႄႈၵူၼ်းမိူင်း ပေႃးတေၵႂႃႇမႃးငၢႆႈ လူမ်ၸႂ်လႆႈလီ ၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၽူၼ်တူၵ်းၼမ်ႉထူမ်ႈၼႆႉၼေႃႈ ၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ ၼမ်ႉထူမ်ႈသေဢမ်ႇၵႃး လိၼ်ၵူၼ်ႇပင်းၼႆႉၼေႃႈ သႂ်ႇၸွမ်းသဵၼ်ႈတၢင်းသၢႆတၢင်းၼႆႉၼေႃႈ ၵူၺ်းၵႃႈ ဢမ်ႇမီး ၽူႈမီးပုၼ်ႈၽွၼ်းၶဝ်ၼႆႉၼေႃႈ မႃးၽဵဝ်ႈ မႃးမီးသဵၼ်ႈတၢင်းပၼ်ၼႆႉၼေႃႈ ပေႃႈမႄႈၵူၼ်းမိူင်းၼႆႉၵေႃႈ လႆႈဢဝ် ၸၢၵ်ႈထႆၼႆႉၼေႃႈ လူတ်ႉထႆႁႃႉ ၵႂႃႇထႆလိၼ်ဢဝ်ႁင်းၵူၺ်းၼႆႉၼေႃႈ ႁႂ်ႈပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈ ပေႃးတေၵႂႃႇမႃးငၢႆႈလူမ်ၸႂ်ၼၼ်ႉၼႆႉၼေႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈ တၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ယူႇမိူၼ်ၵၼ်ၼႆႉၼေႃႈ ဢမ်ႇဝႃႈ ၽေးသၽႃႇဝၼႆႉၼေႃႈ တူၼ်ႈမႆႉႁၵ်းၼႆႉၼေႃႈ သႂ်ႇၸွမ်းသဵၼ်ႈတၢင်းသၢႆတၢင်းၵေႃႈလီ ဢမ်ႇဝႃႈ လိၼ်ၼႆႉၼေႃႈ တူၵ်းလူင်းမႃး သႂ်ႇၸွမ်းသဵၼ်ႈတၢင်းသၢႆတၢင်း ၸွၵ်းၵႂႃႇၸိူဝ်းၼႆႉၼႆႉၼေႃႈ ၵေႃႈမီးၽူႈမီးပုၼ်ႈၽွၼ်းၶဝ် မႃးႁဵတ်းမႃးသၢင်ႈပၼ်ၼႆႉၼေႃႈ ပေႃႈမႄႈၵူၼ်းမိူင်းၼႆႉၵေႃႈ လႆႈႁဵတ်းဢဝ်ႁင်းၵူၺ်း ပဵၼ်ဝႆႉၸိူင်ႉၼႆႁႃႉ မိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ ဢမ်ႇမိူၼ်ၼင်ႇမိူင်းပိူၼ်ႈၼႆႉၼေႃႈ ႁဝ်းၶႃႈမႃးတူၺ်း မိူၼ်ၼင်ႇမိူင်းၸိုင်ႈထႆးၼႆႉၼေႃႈ သင်ဝႃႈမီးၽေးသၽႃႇဝ ဢမ်ႇဝႃႈတေပဵၼ် တူၼ်ႈမႆႉႁၵ်းသႂ်ႇၸွမ်းသဵၼ်ႈတၢင်းသၢႆတၢင်းၵေႃႈလီ လွႆၵူၼ်ႇလွႆပင်း လိၼ်တူၵ်းမႃးသႂ်ႇၼႂ်းၸွမ်းသဵၼ်ႈတၢင်းသၢႆတၢင်းလႄႈသင်ၼႆႉ ပိူၼ်ႈတေမႃးမႄးပၼ်ၵူၼ်းဝၢၼ်ႈၵူၼ်းမိူင်းႁႃႉ မိူင်းၼႆႉၼႆႉၼေႃႈ တႄႇမိူင်းသၼ်လွႆၸိုင်ႈတႆးၶႃႈ ဢမ်ႇမီးၸိူင်ႉၼႆႁႃႉ ပေႃႈမႄႈၵူၼ်းမိူင်းၼႆႉၵေႃႈ တေလႆႈႁဵတ်းဢဝ်ႁင်းၵူၺ်း ဢမ်ႇမီးၽူႈလႂ် မူႇလႂ်ၸုမ်းလႂ် တေမႃးၸွႆႈလိူဝ်ပေႃႈမႄႈၵူၼ်းမိူင်းလႆႈၼႆႉၼေႃႈ ဢၼ်ၼႆႉၵေႃႈ ပေႃႈမႄႈၵူၼ်းမိူင်းႁဝ်းၶႃႈ လႆႈထူပ်းလႆႈၺႃး လွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႆႉၼေႃႈ ပဵၼ်ၸိူင်ႉၼႆမႃး ၶၢဝ်းတၢင်း 72 ပီ 73 ပီယဝ်ႉၶႃႈ မိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ ဢမ်ႇပႆႇၶိုၼ်ႈယႂ်ႇမႂ်ႇသုင်ၼႆႉၼေႃႈ ဢမ်ႇပႆႇမီးလွင်ႈသင်လီၶိုၼ်ႈ သေၸိူဝ်ႉသေမဵဝ်းၼႆႉၼေႃႈ တိုၵ်ႉမိူၼ်ၵဝ်ႇ ပၵ်းၵဝ်ႇပိူင်ၵဝ်ႇၼႆႉၼေႃႈ မိူၼ်ၼင်ႇမိူဝ်ႈၵွၼ်ႇပူၼ်ႉမႃး ပဵၼ်ၸိူင်ႉႁိုဝ် ဝၼ်းမိူဝ်ႈၼႆႉၵေႃႈ တိုၵ်ႉပဵၼ်ဝႆႉၸိူင်ႉၼၼ်ယူႇၶႃႈ။ ဢေႃႈၶႃႈ သိုပ်ႇသေၼႆႉ ၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၶႃႈ။ ၵူၼ်းမိူင်းတႆးလႄႈ ၵူၼ်းမိူင်းၶႄႇၼႆႉၼေႃႈ ဢဝ်ၶိူင်ႈၵမ်ႉၵႅမ်ပၢႆးယူႇလီၼႃႇ ၸွႆႈထႅမ်ပၼ် မေႃယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ပေႃႈမႄႈၵူၼ်းမိူင်းၸိုင်ႈတႆး လႄႈ ၵူၼ်းမိူင်း ပီႈၼွင်ႉတႆးမိူင်းၶႄႇၼႆႉၼေႃႈ သိုဝ်ႉၶူဝ်းၶွင်ပၢႆးယူႇလီတင်းၼမ် ဢဝ်ၸွႆႈထႅမ်ပၼ် တီႈမေႃယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ဢၼ်မီးဝႆႉတီႈထုင်ႉမၢဝ်းၼႆႉၼေႃႈ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 6 2020 ၶႃႈ လိူၼ် 7 လွင်ႈ 6 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းဝၢႆးဝၼ်း 1 မူင်း ပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်း တီႈၼႂ်းၸႄႈဝဵင်းၼမ်ႉၶမ်း မႃးသိုဝ်ႉ ၽႃႈတူမ်းသူပ်း 100 ဢၼ် လႄႈ ၶိူင်ႈၵမ်ႉၵႅမ်ပၢႆးယူႇလီ ထႅင်ႈလၢႆလၢႆလွင်ႈသေ ၵႂႃႇၸွႆႈထႅမ်ပၼ် တီႈမေႃယႃ RCSS တပ်ႉသိုၵ်းၸိုင်ႈတႆးၼႆႉၼေႃႈ ဢၼ်မီးတီႈထုင်ႉမၢဝ်းၼႆယဝ်ႉ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 6 2020 လိူၼ် 7 လွင်ႈ 5 ၶမ်ႈ ပီတႆး 2114 ၼီႈၼၼ်ႉၵေႃႈ ပီႈၼွင်ႉတႆး ၵူၼ်းမိူင်း ႁဵတ်းၵၢၼ်ယူႇတီႈမိူင်းၶႄႇၼေႃႈ ၸိုဝ်ႈႁွင်ႉ ထၢင်ႇၸိူၼ်ႇၶၢၼ်ႇ လႄႈ တၢၼ်းသီႇၶုၺ်ႇၼႆႉၼေႃႈ ႁူမ်ႈၵၼ်သေၼေႃႈ သိုဝ်ႉၽႃႈတူမ်းသူပ်း 930 ဢၼ် ၼမ်ႉယႃတႃၸဵတ်ႉမိုဝ်း ၼိုင်ႈမဵဝ်းၼႆႉၼေႃႈ ၶိူင်ႈတႅၵ်ႈလူမ်းမႆႈ လႄႈ ၶိူင်ႈၵမ်ႉၵႅမ် ပၢႆးယူႇလီ ထႅင်ႈလၢႆလၢႆလွင်ႈ တူၵ်းမႅၼ်ႈသၢင်ႈငိုၼ်းၶႄႇ 5000 ယွၼ်ႇၼႆႉၼေႃႈ သေ ၸွႆႈထႅမ်ပၼ် တီႈမေႃယႃၽၢႆႇပၢႆးယူႇလီ တပ်ႉသိုၵ်းၸိုင်ႈတႆး RCSS ၼႂ်းဝၼ်းလဵဝ်ၵူၺ်း ၼင်ႇၵဝ်ႇၼႆႉၼေႃႈ။ မေႃယႃၽၢႆႇပၢႆးယူႇလီ RCSS တပ်ႉသိုၵ်းၸိုင်ႈတႆး လႆႈႁပ်ႉတၢင်းၸွႆႈထႅမ် ၼမ်ႉယႃႈလၢင်ႉမိုဝ်း ဢၼ်ပႃး ဢႅလ်ႇၵေႃႇႁေႃးၼႆႉၼေႃႈ 80 တဝ်ႈလႄႈ တႃႇႁႄႉၵင်ႈ ၸွႆႈထႅမ်ပၼ် ပေႃႈမႄႈၵူၼ်းမိူင်းၼႆႉ ၼႂ်းမိူင်းၸိုင်ႈတႆးႁဝ်းၶႃႈၵႂႃႇၼႆႉၶႃႈၼေႃႈ။ ၶိူင်ႈၵမ်ႉၵႅမ်ပၢႆးယူႇလီ ၸိူဝ်းၼႆႉ ၽူႈမီးၼမ်ႉၸႂ်ၸေႇတၼႃႇ ယိူင်းဢၢၼ်းႁႂ်ႈလႆႈပဵၼ်လွင်ႈၵမ်ႉထႅမ် RCSS လႄႈ ႁႂ်ႈလႆႈဢဝ်ၸႂ်ႉတိုဝ်းၵႂႃႇ တႃႇႁႄႉၵင်ႈၸိူဝ်ႉမႅင်း တၢင်းပဵၼ်ၶူဝ်ႇဝိတ်ႉ 2019 ဝႃႈၼႆ။ ယူႇတီႈၽူႈမီးပုၼ်ႈၽွၼ်း RCSS ၵေႃႈ ဢၼ်ပဵၼ်ဢၼ်ယိၼ်းၸူမ်းၶွပ်ႈၸႂ် တီႈၽူႈမီးၼမ်ႉၸႂ်ၸေႇတၼႃႇၶဝ်ၵူႈၵေႃႉယူႇၼႆယဝ်ႉ။ ပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်း ၸွမ်းဝၢၼ်ႈၼွၵ်ႈၼႃးပၢင်ႇ ပိုၼ်ႉတီႈၼၼ်ႉ ဢမ်ႇမီးၽႃႈတူမ်းသူပ်း ၼမ်ႉယႃႈလၢင်ႉမိုဝ်းလႄႈ ယူႇတီႈ RCSS ဢၼ်ပဵၼ် လႆႈမႆႈၸႂ်ၸွမ်းသေ တိုၵ်ႉၶိုၼ်း သိုပ်ႇဢၢပ်ႈၶိူင်ႈၵမ်ႉၵႅမ်ပၢႆးယူႇလီ ၸိူဝ်းၼႆႉ ၸႅၵ်ႇၽႄပၼ်ၵႂႃႇ ၼိုင်ႈဢိတ်း ၼိုင်ႈတီႈ ၼိုင်ႈဢိတ်း ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးလႄႈ ပီႈၼွင်ႉၶႄႇၼႆႉၼေႃႈ ၵေႃႈ ဢွၼ်ၵၼ်ၼႆႉၼေႃႈ သိုဝ်ႉၽႃႈတူမ်းသူပ်းလႄႈ ၼမ်ႉယႃႈလၢင်ႉမိုဝ်း ဢႅလ်ႇၵေႃႇႁေႃးၼႆႉၼေႃႈ ယဝ်ႉၵေႃႈ ၶိူင်ႈတႅၵ်ႇလူမ်းမႆႈၼႆႉၼေႃႈ ၵေႃႈ ဢဝ်မႃးဢၢပ်ႈပၼ်ၼႆႉၼေႃႈ တီႈမေႃယႃၽၢႆႇပၢႆးယူႇလီၼႆႉၼေႃႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၶူဝ်းလၢႆးၼႆႉၼေႃႈ ႁႂ်ႈပေႃး ဢဝ်မႃးၸွႆႈထႅမ်ပၼ်ၼႆႉၼေႃႈ ပေႃႈမႄႈၵူၼ်းမိူင်း ၸွမ်းဝၢၼ်ႈၼွၵ်ႈၼႃးပၢင်ႇၼႆႉၼေႃႈ တီႈဢၼ်မီးငိုၼ်းတွင်း တႃႇတေသိုဝ်ႉၼႆႉၼေႃႈ ဝႃႈတေပဵၼ် ၽႃႈတူမ်းသူပ်းၵေႃႈလီၼႆႉၼေႃႈ ၼမ်ႉယႃႈဢႅလ်ႇၵေႃႇႁေႃးၼႆႉၼေႃႈ လၢင်ႉမိုဝ်းၸၢၵ်ႈၵႂႃႇၸိူဝ်းၼႆႉၼႆႉၼေႃႈ ဢၼ်ၼႆႉၵေႃႈ ပဵၼ်လွင်ႈလီၼႆႉၼေႃႈ တွၼ်ႈတႃႇ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ တီႈယူႇဝႆႉၸွမ်းဝၢၼ်ႈၼွၵ်ႈၼႃးပၢင်ႇၼႆႉၼေႃႈ ဢမ်ႇမီးငိုၼ်းတွင်းတႃႇတေသိုဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လွင်ႈလီ တႄႉတႄႉဝႃႈဝႃႈၼႆႉၼေႃႈ တီႈပီႈၼွင်ႉတႆးႁဝ်းၶႃႈၼႆႉၵေႃႈ တေလႆႈမီး လႆႈၸႂ်ႉၵႂႃႇမိူၼ်ပိူၼ်ႈၼႆႉၼေႃႈ ဢမ်ႇမီးငိုၼ်းၵေႃႈ လႆႈၸႂ်ႉယူႇၼႆႉၼေႃႈ။ ဢေႃႈၶႃႈ တွၼ်ႈတႃႇပီႈၼွင်ႉတႆးႁဝ်းၶႃႈ တီႈယူႇၼႂ်းၶူဝ်းၼႂ်းဝဵင်းၼႆႉၵေႃႈ ဢၼ်ၼႆႉၵေႃႈ ဢမ်ႇလႆႈမႆႈၸႂ်ၼႆႉၼေႃႈ ၵေႃႈဝႃႈ ယူႇၼႂ်းၶူဝ်းၼႂ်းဝဵင်းၼႆႉၵေႃႈ မီးငိုၼ်းၵၼ်ၶႃႈ ၵေႃႈဝႃႈ မီးၵူၼ်းၵႃႉၵူၼ်းၶၢႆၵေႃႈ မီးဝႆႉတင်းၼမ်ၼႆႉၼေႃႈ။ ၵေႃႈပဵၼ်သထေးၵူၼ်းမီးၵေႃႈ တင်းၼမ်ၶႃႈ ပီႈၼွင်ႉတႆးၶႃႈ တီႈယူႇၼႂ်းၶူဝ်းၼႂ်းဝဵင်းၼႆႉၼေႃႈ။ ဢမ်ႇမိူၼ်ပီႈၼွင်ႉတႆးၶႃႈ တီႈယူႇၸွမ်းဝၢၼ်ႈၼွၵ်ႈၼႃးပၢင်ႇၼႆႉၼေႃႈ။ ၵေႃႈဝႃႈ ယူႇၸွမ်းဝၢၼ်ႈၼွၵ်ႈၼႃးပၢင်ႇၼႆႉၵေႃႈ ႁဵတ်းၵၢၼ်ၵိၼ်ဝၼ်းလႂ်ဝၼ်းၼၼ်ႉၼႆႉၼေႃႈ ႁႃၸဝ်ႉၵိၼ်ၶမ်ႈၼႆႉၼေႃႈ ပီႈၼွင်ႉတႆးၶႃႈ တီႈယူႇဝႆႉၸွမ်းဝၢၼ်ႈၼွၵ်ႈၼႃးပၢင်ႇၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ ၶဝ်ႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ ၵဵဝ်ႇၵပ်းလွင်ႈ ၶူဝ်ႇဝိတ်ႉ 19 ဢၼ်ၶဝ်ႈၵႂႃႇႁၢဝ်ႈႁႅင်းဝႆႉ ယူႇတီႈမိူင်းဢမေႇရိၵၢၼ်ႇၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ဢမေႇရိၵၢၼ်ႇၼႆႉၵေႃႈ မီးၵူၼ်းတိတ်းၸပ်း ၶူဝ်ႇဝိတ်ႉ 19 ယူႇတီႈ 269,825 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇယဝ်ႉ 116,035 ၵေႃႉၶႃႈ။ ထီႉသွင် မိူင်းပရႃႇၸီးလ်ၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 805,649 ၵေႃႉ၊ မီးၵူၼ်းလႆႈလူႉတၢႆၵႂႃႇယဝ်ႉ 41,056 ၵေႃႉၶႃႈ။ ထီႉသၢမ် ပဵၼ်ဝႆႉမိူင်းရတ်ႉသျႃးၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 511,423 ၵေႃႉ၊ မီးၵူၼ်းလႆႈလူႉတၢႆၵႂႃႇယဝ်ႉ 6,715 ၵေႃႉၶႃႈ။ မိူင်းထီႉသီႇ ပဵၼ်ဝႆႉမိူင်းဢိၼ်ႇတိယၼႆႉၼေႃႈ။ မိူင်းဢိၼ်ႇတိယၼႆႉၵေႃႈ တေလႆႈဝႃႈ ဢမ်ႇၵႆၵၼ်တင်းမိူင်းႁူမ်ႈတုမ်မိူင်းမၢၼ်ႈ ၵႃႈႁိုဝ်ၶႃႈ။ ၸမ်ဝႆႉတင်းမိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ မိူင်းဢိၼ်ႇတိယၼႆႉၼေႃႈ ၵေႃႈမီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ယူႇတီႈ 298,283 ၵေႃႉ၊ မီးၵူၼ်းလႆႈလူႉတၢႆၵႂႃႇယဝ်ႉ 8,501 ၵေႃႉၶႃႈ။ ထီႉႁႃႈ မိူင်းယူႇၶေႇၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 291,409 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇယဝ်ႉ 41,279 ၵေႃႉ။ ထီႉႁူၵ်း မိူင်းသပဵၼ်ႇၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 289,767 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇယဝ်ႉ 27,136 ၵေႃႉၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၼႂ်းၵမ်ႇၽႃႇလူင်ၼႆႉၼႆႉၼေႃႈ ထူဝ်ႈလူၵ်ႈၼႆႉၼေႃႈ ၵူႈဝၢၼ်ႈၵူႈမိူင်း မီးၵူၼ်းလႆႈ တိတ်းၸပ်းၶူဝ်းဝိတ်ႉ-19 ယူႇတီႈ 7,609,731 ၵေႃႉၶႃႈ။ မီးၵူၼ်းလႆႈလူႉႁၢႆတၢႆၵႂႃႇယွၼ်ႉမၼ်းယဝ်ႉ 424,064 ၵေႃႉၼႆႉၼေႃႈ။ ဢေႃႈၶႃႈ ပေႃးၶႃႈတေမႃးတူၺ်း ၼႂ်းမိူင်းၸိုင်ႈထႆးလႄႈ မိူင်းႁူမ်ႈတုမ် မိူင်းမၢၼ်ႈမၼ်း မိူဝ်ႈၼႆႉၼႆႉၼေႃႈ ၵေႃႈႁၼ်ဝႃႈ ၶူဝ်းဝိတ်ႉ-19 ၼႆႉၼေႃႈ ဢမ်ႇပေႃးႁၢဝ်ႈႁႅင်းယဝ်ႉၼႆႉၼေႃႈ။ ၵူၺ်းၵႃႈ မိူင်းဢမေႇရိၵၢၼ်ႇၵေႃႈလီ မိူင်းပရႃႇသိလ်း မိူင်းရတ်ႉသျႃး မိူင်းဢိၼ်းတီးယႃးၼႆႉၼေႃႈ ၸႃႉၵႂႃႇၸိူဝ်းၼႆႉ တိုၵ်ႉႁၢဝ်ႈႁႅင်းမႃးယူႇၶႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ။ မိူင်းႁူမ်ႈတုမ်လႄႈ မိူင်းၸိုင်ႈထႆးၼေႃႈ ဝၼ်းမိူဝ်ႈၼႆႉၵေႃႈ မီးၵူၼ်းတိတ်းၶူဝ်းဝိတ်ႉ-19 ယူႇၶႃႈၼေႃႈ။ ၵူၺ်းၵႃႈ ဢမ်ႇၼမ်ၼႆႉၼေႃႈ ဝၼ်းၼိုင်ႈ သွင်သၢမ်ၵေႃႉၵူၺ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူင်းႁူမ်ႈတုမ် မိူင်းမၢၼ်ႈ မီးၵူၼ်းတိတ်းၶူဝ်းဝိတ်ႉ-19 ယူႇတီႈ 200 ပၢႆၼႆႉၼေႃႈ။ မီးၵူၼ်းတၢႆယူႇ ႁူၵ်းၵေႃႉၶႃႈ။ မိူင်းၸိုင်ႈထႆး မီးၵူၼ်းတိတ်းၶူဝ်းဝိတ်ႉ-19 ယူႇ 3,000 ပၢႆၼႆႉၼေႃႈ။ ယဝ်ႉၵေႃႈ မီးၵူၼ်းတၢႆယူႇတီႈ 58 ၵေႃႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶူဝ်းဝိတ်ႉ-19 ၼႆႉၼေႃႈ ၵေႃႈ ဢမ်ႇပေႃး ၼႃႈၵူဝ်ၵႃႈႁိုဝ်ယဝ်ႉၼႆႉၼေႃႈ မိူင်းႁူမ်ႈတုမ် မိူင်းမၢၼ်ႈလႄႈ မိူင်းၸိုင်ႈထႆးၼႆႉၼေႃႈ။ ၵူၺ်းၵႃႈ ၵေႃႈယႃႇပေဝႆႉမဝ်မၢင်ၼႆႉၼေႃႈ မၼ်းၵေႃႈဢမ်ႇပႆႇႁၢႆ 100% ၶႃႈ။ ဝၼ်းမိူဝ်းၼႃႈမႃး တေပဵၼ်ၸိူင်ႉႁိုဝ်မႃးထႅင်ႈ ဢၼ်ဝႃႈၼၼ်ႉ ဢမ်ႇပႆႇႁူႉႁၼ်လႄႈ ဢမ်ႇပႆႇလၢမ်းၶၢတ်ႈလႆႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝႆႉသတိ ႁင်းၽႂ်ႁင်းမၼ်း ယႃႇဝႆႉမဝ်မၢင်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႃႈၶႃႈ မႃးလႆႈတၢင်းႁူဝ်ၶၢဝ်ႇ ၶေႃႈထီႉသီႇၼႆႉၼေႃႈ ၵေႃႈၵဵဝ်ႇၵပ်းလွင်ႈ ၽူႈမီးၸၼ်ႉ သွင်လၢဝ် တပ်ႉသိုၵ်းမၢၼ်ႈ ထုၵ်ႇႁဵတ်းႁၢႆႉတီႈမိူင်းရၶႅင်ႇၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ပဵၼ်ၶၢဝ်ႇလၢၵ်ႇလၢႆးဝႆႉၶႃႈ။ မိူဝ်ႈၵွၼ်ႇပူၼ်ႉမႃးၼႆႉၼေႃႈ ႁႃးတေႃႇထိုင် ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းၶႃႈ တေၵႆႉၵႆႉလႆႈငိၼ်းဝႃႈ သိုၵ်းမၢၼ်ႈၼႆႉၼေႃႈ ႁဵတ်းႁၢႆႉၵူၼ်းဝၢၼ်ႈၵူၼ်းမိူင်းၼႆႉၼေႃႈ။ ဝၼ်းမိူဝ်ႈၼႆႉ သိုၵ်းမၢၼ်ႈၼႆႉၼေႃႈ သမ်ႉထုၵ်ႇ ၵူၼ်းမိူင်းႁဵတ်းႁၢႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇဢၼ်လၢၵ်ႇလၢႆးဝႆႉၼႆမိူၼ်ၵၼ်ၶႃႈ။ ဢေႃႈၶႃႈ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 6 2020 ၶႃႈ လိူၼ် 7 လွင်ႈ 6 ၶမ်ႈၼႆႉၼေႃႈ ပီတႆး 2114 ၼီႈ ယၢမ်းၵၢင်ၼႂ်ၸဝ်ႉ မွၵ်ႈ 7 မူင်းၼၼ်ႉၼႃႇ သိုၵ်းမၢၼ်ႈ ၸဝ်ႈၶုၼ်သိုၵ်းၵေႃႉၼိုင်ႈလႄႈ ၵူၼ်းသိုၵ်းၵေႃႉၼိုင်ႈ ဢၼ်ႁၢပ်ႇၵၢၼ်ပုၼ်ႈၽွၼ်း တပ်ႉ ၶမယ 550 ၼႂ်းၸႄႈဝဵင်း ပုင်ႇၼႃးၸုၼ်း မိူင်းရၶႅင်ႇ ၼုင်ႈၶူဝ်းၵူၼ်းမိူင်းသေ ၵႂႃႇၸၢႆႇၵၢတ်ႇ သိုဝ်ႉၶူဝ်းၶွင်ၵိၼ်ယမ်ႉလႄႈ ထုၵ်ႇၵူၼ်းႁၢႆႉ ဢဝ်မိတ်ႈတႅင်း ထိုင်တီႈလႆႈလူႉသဵင်ႈတၢႆၵႂႃႇသေ ၵေႃႉဢၼ်ၵႂႃႇၸွမ်းသိုၵ်းမၢၼ်ႈၼၼ်ႉတႄႉ ႁၢႆလၢႆဝႆႉယူႇၼႆယဝ်ႉ။ ၵဵဝ်ႇလူၺ်ႈလွင်ႈၸိူဝ်းၼႆႉသေ ၵႅမ်ၸွမ်ႁၢၼ် ၸေႃႇမိၼ်းထုၼ်း ၽၢႆႇပိုၼ်ၽၢဝ်ႇသိုၵ်းမၢၼ်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ ဢဝ်သေႃးၶတ်းမိုဝ်းတၢင်းလင်သေ မီးႁွႆးမိတ်ႈတႅင်းဝႆႉ ယၢမ်းလဵဝ်တႄႉ တိုၵ်ႉလမ်းႁႃၵူၼ်းႁၢႆႉဝႆႉယူႇ ပဵၼ်တပ်ႉသိုၵ်းရၶႅင်ႇ AA ယဝ်ႉ။ ဢၼ်မႃးႁဵတ်းႁၢႆႉၼၼ်ႉၼႃႇ ယွၼ်ႉဝႃႈ သိုၵ်းရၶႅင်ႇ AA ၼႆႉ ၵႆႉၵႆႉႁဵတ်းႁၢႆႉတေႃႇ ၽူႈၵွၼ်းပလိၵ်ႈလႄႈ တပ်ႉသိုၵ်းမၢၼ်ႈ ၼႂ်းမိူင်းရၶႅင်ႇၼႆႉယူႇတႃႇသေႇ ဝႃႈၼႆ။ ဝၢႆးသေ ၽူႈမီးၸၼ်ႉ ထုၵ်ႇႁႅမ်တၢႆၼၼ်ႉၼႃႇ လႆႈငိၼ်းသဵင်ၵွင်ႈသဵင်မၢၵ်ႇထႅင်ႈလႄႈ ၵူၼ်းမိူင်းၼႂ်းပိုၼ်ႉတီႈ ၵူၼ်းၵႂႃႇၸၢႆႇၵၢတ်ႇလႄႈ ၵူၼ်းၶၢႆၽၵ်းၼႂ်းၵၢတ်ႇၸိူဝ်းၼၼ်ႉၼႃႇ ဢွၼ်ၵၼ်တူၵ်းၸႂ်ၵူဝ်ႁႄသေ ၼႅတ်ႈလႅၼ်ႈပၢႆႈ ၵမ်ႈၽွင်ႈၵေႃႈ ပိၵ်ႉဢိုတ်းလၢၼ်ႉသေ မိူဝ်းႁိူၼ်းၼႆယဝ်ႉ။ ၸွမ်းၼင်ႇ ၵူၼ်းၼႂ်းပိုၼ်ႉတီႈၶဝ် လၢတ်ႈတီႈသိုဝ်ႇၶၢဝ်ႇ VOA ဝႆႉၼၼ်ႉၼႃႇ ပဵၼ်တပ်ႉသိုၵ်းမၢၼ်ႈ ၵေႃႉပိုတ်းယိုဝ်းၵွင်ႈသေ ဢမ်ႇမီးၵူၼ်းမိူင်းၵေႃႉလႂ် ႁတ်းဢွၵ်ႇၵႂႃႇတူၺ်း။ ငိၼ်းၶၢဝ်ႇတႄႉ မီးၵူၼ်းမိူင်းဝဵင်းပုင်ႇၼႃးၸုၼ်း ၵေႃႉၼိုင်ႈ ထုၵ်ႇသိုၵ်းမၢၼ်ႈယိုဝ်းတၢႆ ႁိမ်းတပ်ႉၼၼ်ႉၼႆၵူၺ်း။ ဢမ်ႇမီးၽႂ်ႁတ်းၵႂႃႇတူၺ်း ပေႃးၵႂႃႇၼႆၵေႃႈ ၵူဝ်ထုၵ်ႇယိုဝ်းမိူၼ်ၵၼ် ဝႃႈၼႆ။ ယွၼ်ႉလွင်ႈတၢင်းၼႆႉသေ ၼႂ်းဝဵင်းပုင်ႇၼႃးၸုၼ်းၼႃႇ ပေႃးယဵၼ်သိုပ်ႇသိုပ်ႇလူင်ဝႆႉသေ ၵၢင်ဝၼ်းၵေႃႈ ဢမ်ႇမီးၽႂ်ႁတ်းဢွၵ်ႇၵႂႃႇတၢင်းၼွၵ်ႈယဝ်ႉ ဝႃႈၼႆ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 6 2020 လိူၼ် 7 လွင်ႈ 5 ၶမ်ႈ ပီတႆး 2114 ၼီႈ မိူဝ်ႈသိုၼ်းယၢမ်းတၢမ်းၶမ်ႈ 4 မူင်းၼၼ်ႉၵေႃႈ ယေးငိုၼ်း KBZ ၼႆႉၼေႃႈ ဢၼ်မီးတီႈဝဵင်းလူင်ၸိတ်ႉတူၺ်ႇ မိူင်းရၶႅင်ႇ ထုၵ်ႇၵူၼ်းႁၢႆႉသီႇၵေႃႉ ၸူၼ်ဢဝ်ငိုၼ်းၵႂႃႇ 1,800 သႅၼ် မိူၼ်ၵၼ်ၼႆႉၼေႃႈ။ ၵဵဝ်ႇလူၺ်ႈလွင်ႈ ၽူႈမီးၸၼ်ႉသိုၵ်းမၢၼ်ႈၼႃႇ သွင်လၢဝ် ထုၵ်ႇမိတ်ႈတႅင်းၼႆႉသေ ၵႅမ်ၸွမ်ႁၢၼ် ၸေႃႇမိၼ်းထုၼ်းတႄႉ လၢတ်ႈဝႃႈ ၽူႈမီးၸၼ်ႉဢၼ်ထုၵ်ႇမိတ်ႈတႅင်းၼႆႉ ပႆႇလူႉသဵင်ႈသၢႆၸႂ် တိုၵ်ႉယူတ်းယႃတူဝ်ဝႆႉယူႇတီႈ ၼႂ်းတပ်ႉသိုၵ်းမၢၼ်ႈ ဝဵင်းပုင်ႇၼႃးၸုၼ်းဝႆႉယူႇၼႆယဝ်ႉၼႆႉၼေႃႈ။ ဢေႃႈၶႃႈ ၼႆႉဢိင်ဢဝ်ၶၢဝ်ႇမႃးတီႈၶၢဝ်ႇၶွင်ဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၽူႈမီးၸၼ်ႉၼႆႉၼေႃႈ ပူဝ်ႇသွင်လၢဝ် သိုၵ်းမၢၼ်ႈ ထုၵ်ႇၵူၼ်းႁၢႆႉ ဢဝ်မိတ်ႈတႅင်ႈ ၽွင်းယၢမ်း တိုၵ်ႉၵႂႃႇၸၢႆႇၵၢတ်ႇယူႇၼၼ်ႉၼႆႉၼေႃႈ။ ဢၼ်ၼႆႉၶႃႈ ၸဵမ်ဝႃႈပဵၼ်ၶၢဝ်ႇဢၼ်လၢၵ်ႇလၢႆးဝႆႉယူႇမိူၼ်ၵၼ်ၼႆႉၼေႃႈ။ မိူဝ်ႈၵွၼ်ႇပူၼ်ႉမႃး ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈပေႃႉထုပ်ႉ ပေႉၵိၼ် လူလၢႆႁႅမ်တၢႆၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈမႃးၵေႃႈ ပီယၢဝ်းၶၢဝ်းႁိုင်ၼႆႉၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ သိုၵ်းမၢၼ်ႈသမ်ႉ ၺႃးၽၼ်း ယဝ်ႉၵေႃႈ ၺႃးတႅင်းၼႆႉၼေႃႈ။ ဝၼ်းမိူဝ်ႈလဵဝ်ၼႆႉၵေႃႈ ယူတ်းယႃတူဝ်ဝႆႉယူႇ တီႈၼႂ်းတပ်ႉၼႆႉၼေႃႈ ဢမ်ႇႁူႉဝႃႈ တေပဵၼ်ႁႃႉ တေတၢႆ တေႁၢႆၼႆႉၼေႃႈ။ ဢၼ်ၼႆႉၵေႃႈ ပႂ်ႉထွမ်ႇတူၺ်းၶၢဝ်ႇငၢဝ်း ၵႂႃႇၸွမ်းၵၼ်ထႅင်ႈၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်သိုၵ်းမၢၼ်ႈ တီႈယူႇဝႆႉၼႂ်းမိူင်းရၶႅင်ႇၼႆႉၼေႃႈ တေလႆႈႁၼ်ဝႃႈ ဝၼ်းမိူဝ်ႈၼႆႉ ပီႈၼွင်ႉၸၢဝ်းၶိူဝ်းမိူင်းရၶႅင်ႇၶဝ်ၼႆႉၵေႃႈ ဢမ်ႇၵူဝ်ႁႃႉ ဢမ်ႇၵူဝ်သိုၵ်းမၢၼ်ႈၼႆႉၼေႃႈ။ ၵွပ်ႈဝႃႈ လွင်ႈၵူဝ်ၼၼ်ႉ ပိူၼ်ႈဢဝ်ဝႆႉတၢင်းလင်ၼႆႉၼေႃႈ။ ပိူၼ်ႈၶႂ်ႈလႆႈဝၢၼ်ႈ ၶႂ်ႈလႆႈမိူင်း ၶႂ်ႈလႆႈလွင်ႈၽွမ်ႉႁူမ်ႈၼႆႉၼေႃႈ။ လွင်ႈၵူဝ်တၢႆၼၼ်ႉ ပိူၼ်ႈဢဝ်ဝႆႉတၢင်းလင်ယဝ်ႉၼႆႉၼေႃႈ။ ပီႈၼွင်ႉတႆးႁဝ်းၶႃႈ သမ်ႉဢဝ်လွင်ႈၵူဝ်လွင်ႈတၢႆဝႆႉတၢင်းၼႃႈၼႆႉၼေႃႈ။ လွင်ႈဢမ်ႇမီးဝၢၼ်ႈဢမ်ႇမီးမိူင်းၵေႃႈ ဝႆႉတၢင်းလင်ၼႆႉၼေႃႈ။ ဝူၼ်ႉဝႃႈ ဢမ်ႇမီးဝၢၼ်ႈမီးမိူင်းၼႆၵေႃႈ ယူႇဝၢၼ်ႈပိူၼ်ႈမိူင်းပိူၼ်ႈၼႆႉၼေႃႈ။ ဢေႃႈၶႃႈ ပီႈၼွင်ႉတႆးႁဝ်းၶႃႈ ဝူၼ်ႉဝႃႈပဵၼ်ၸိူင်ႉၼၼ်ၼႆႉၼေႃႈ။ ၵူၺ်းၵႃႈ ပီႈၼွင်ႉၸၢဝ်းၶိူဝ်းမိူင်းရၶႅင်ႇၶဝ်ၼႆႉၼေႃႈ ဝူၼ်ႉဝႃႈ ၵူဝ်ဢမ်ႇမီးဝၢၼ်ႈမီးမိူင်း တေယူႇတေသဝ်းၼႆႉၼေႃႈ။ ၵူၺ်းၵႃႈ လွင်ႈပဵၼ်လွင်ႈတၢႆၼၼ်ႉ ပိူၼ်ႈဢမ်ႇၵူဝ်ၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ၵေႃႈ ၵမ်းလိုၼ်းသုတ်းၼႆႉၼေႃႈ ၵေႃႈ ယွၼ်းႁႂ်ႈပီႈၼွင်ႉတႆးႁဝ်းၶႃႈ မႃးၵူတ်းတိတ်းတၢမ်းပၼ်ၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ။ ယဝ်ႉၵေႃႈ ၵူတ်းႁိင်ႈပၼ်ထႅင်ႈၵမ်းၼိုင်ႈၶႃႈ။ ၵူတ်းသွင်ၵမ်းၼႆႉၼေႃႈ ၵူတ်းတိတ်းတၢမ်း ယဝ်ႉၵေႃႈ ၵူတ်းပၼ်ႁိင်ႈထႅင်ႈၵမ်းၼိုင်ႈၼႆႉၼေႃႈ။ ႁႂ်ႈၶႃႈၸၢႆးယွတ်ႈၼုမ်ႇၼႆႉၵေႃႈ တေလႆႈမီးႁႅင်းၸႂ်ၼႆႉၼေႃႈ ႁဵတ်းၶလိပ်ႉဝီႇတီႇဢူဝ်ႇ ဢွၵ်ႇမႃးထႅင်ႈ တင်းၼမ်တင်းလၢႆၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၵူၼ်းၼႆႉၼေႃႈ တီႈမႃးၵူတ်းလၢႆႉ ၵူတ်းသျႄးၼႆႉၼေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇယဝ်ႉၼႆႉၼေႃႈ။ ဢေႃႈၶႃႈ ၵမ်းၵၼ်ၼႆႉၵေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။